လွၵ်းလၢႆးႁဵတ်းၶဝ်ႈမုၼ်းၼႆႉ သင်လဵမ်ႈႁဝ်းၶႃႈ။ ဢဝ်ၶဝ်ႈမုၼ်းၼႆႉ ႁႅင်ၵေႃႈ မုၼ်းၼႃႇ ဢဝ်သၢၵ်ႇမႃးတႅင်း ဢဝ်ၶႆႇမႃးဝၢင်း ဢဝ်ၵွၵ်းမႃးသုပ်း ယဝ်ႉၵေႃႈ ဢဝ်ငွႆးၼမ်ႉၼႃႇ ငွႆးၼဵင်ႈ ငွႆးႁႅင်ၵေႃႈ မုၼ်းၶႃႈၼႃႇ ငွႆးၼမ်ႉမၼ်းယူႇၼေႃႈ။ ယဝ်ႉၵေႃႈ မႃးလုပ်ႈလုပ်ႈတၢင်းၶၢင်ႈၶႃႈၼႃႇ ယဝ်ႉၵေႃႈ ဢဝ်မိတ်ႈမႃးထႅၵ်ႇ ထႅၵ်ႇ ထႅၵ်ႇ ႁဵတ်းပဵၼ်သဵၼ်ႈ ပဵၼ်သဵၼ်ႈၶႃႈၼႃႇ။ ထႅၵ်ႇႁႂ်ႈၼၼ်ႉၶႃႈၼေႃႈ။ ယဝ်ႉၵေႃႈ မႃးလိမ်ႇ လိမ်ႇ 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 ၶဝ်တေႁဵတ်းၶဝ်ႈမုၼ်းလိမ်ႇၼႃႇ ႁဵတ်းႁႅင်ၵေႃႈ မုၼ်းၶႃႈၼႃႇ။ ယဝ်ႉၵေႃႈ ဢဝ်ပၢႆႉၶိုၼ်ႈမႃးတၢင်းၼိူဝ် ပၢႆႉသႂ်ႇ ပၢႆႉသႂ်ႇ ယဝ်ႉၵေႃႈ ဢဝ်မိုဝ်းမႃးၼူတ်ႈ မႂ်းတေဢၢၼ်းၼူတ်ႈ မႂ်းဢၢၼ်းလူဝ်ႇ မၼ်းမေႃၼႃႇ ႁဵတ်းႁႂ်ႈမၼ်းယၢပ်ႇၼႆၼႃႇ။ မၼ်းၼၼ်ႉ တၢၼ်ႇလီၼူတ်ႈႁဵတ်းၼၼ်ၼႃႇၼေႃႈ ႁဵတ်းမႃး ႁႂ်ႈႁဵတ်းမိူၼ်ၼၼ်ထႅင်ႈ။ ဢဝ်ၵွၵ်းမႃး ဢဝ်ၵွၵ်းမႃးတဵၵ်းႁႂ်ႈမၼ်းပဵၼ်ၶႅပ်း ပဵၼ်ၶႅပ်းၶႃႈၼႃႇ မိူၼ်ၸိူင်ႉပိူၼ်ႈႁဵတ်းၶဝ်ႈမုၼ်း ဢဝ်ၶဝ်ႈမဵတ်ႉၵႆႇမိူင်းႁဝ်းၼၼ်ႉၼႃႇ။ ယဝ်ႉၵေႃႈ ဢဝ်မႃး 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 မႃးတၢၵ်ႇသႂ်ႇၼိူဝ်ဝႃႈတွင် ယဝ်ႉၵေႃႈ ဢဝ် ပႃမိုၵ်း ဢဝ်ပႃမိုၵ်းမႃးထႅၵ်ႇ ထႅၵ်ႇ ထႅၵ်ႇ မၼ်းတေယၢင်ႇၶႃႈၼၼ်ႉ ထႅၵ်ႇ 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 ယဝ်ႉၵေႃႈ သွႆးတၢင်းၶၢင်ႈထႅင်ႈ မၢၵ်ႇၽိတ်ႉတမ် ယဝ်ႉၵေႃႈ ဝႃႈသႂ်ႇၼမ်ႉၶူၵ်ႉထႅင်ႈ တေယၢင်ႇထႅင်ႈ ၼမ်ႉမႆႉ ၼမ်ႉမၼ်းလိူတ်ႇလိူတ်ႇမႃးသႂ်ႇ ဢဝ်သၢၵ်ႇမႃးတမ် သၢၵ်ႇမႃးၼိုတ်ႈ ၼိုတ်ႈ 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 ၼိုတ်ႈထႅင်ႈၵမ်း ယဝ်ႉၵေႃႈ မႃးၶူဝ်ႈမီႇလႅင် မၼ်းတေယၢင်ႇတီႈတီႈၵေႃႈ ဢမ်ႇႁူႉၶႃႈၼႃႇ။ မိူဝ်ႈၵႆႈၵေႃႈ ပဵၼ်ၶဝ်ႈမုၼ်း ဢမ်ႇၸႂ်ႈၶဝ်ႈမုၼ်းၼႃႇၼေႃႈ ဢီႈသင်ၵေႃႈ ဢမ်ႇႁူႉၶႃႈၼႃႇ။ ယဝ်ႉၵေႃႈ မႃးၶူဝ်ႈပႃမိုၵ်း ဢဝ်ပႃမိုၵ်းသႂ်ႇ ၵူၼ်းၵႂႃႇၵူၼ်းမႃး ဢဝ်မီႇသႂ်ႇ ယဝ်ႉၵေႃႈ ၵိူဝ်ၶႃႈ ပွင်ႇဝၢၼ်ၵေႃႈ ဢမ်ႇႁူႉၼႃႇ ဢမ်ႇႁၼ်တၢင်းၶၢင်ႈၶႃႈ။ ၽႂ်ႁူႉၵေႃႈ ၸွႆႈလၢတ်ႈမႃးၼႆၶႃႈၼေႃႈ ၼႆႉၵိူဝ်ၶႃႈၼေႃႈ။ ယဝ်ႉၵေႃႈ ၵူၼ်းၵႂႃႇၵူၼ်းမႃး ဢဝ်ၼမ်ႉလုၵ်ႉၵႂႃႇလႂ်မႃး ယဝ်ႉၵေႃႈ ဢဝ်ၼႆႉ ၼမ်ႉယၢင်ႇၵေႃႈ ဢမ်ႇႁူႉၼႃႇ မႃးသႂ်ႇၼႂ်းပႅၼ်ႈၼႃႇ ၶဵဝ်ႈၶဵဝ်ႈၼေႃႈ။ တေယၢင်ႇထႅင်ႈၵေႃႈ ဢမ်ႇႁူႉၼႆၵေႃႈ ႁဵတ်းလေႃးလႄးၵၼ်လၢႆမဵဝ်းၼႃႇၶႃႈၼႃႇ ၵူၼ်းတူၺ်းပေႃးၵႂၢင်ႈၼေႃႈ ငူင်းငၢင်းသဵင်ႈၶႃႈၼႃႇ။ တႄႉၵေႃႈ ၶဝ်ၸွႆႈတူၺ်းပၼ်ဢိတ်းၶႃႈၼႃႇ။ ယဝ်ႉၵေႃႈ ၼူတ်ႈ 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 မၼ်းတေႁဵတ်းထႅင်ႈၵမ်းမႃးၼေႃႈ ဢၼ်ၶဵဝ်ႈၶဵဝ်ႈမႃးၵူၺ်း။ ၼူတ်ႈ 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 သႂ်ႇၼႂ်း ၼူတ်ႈ ၼူတ်ႈ သွင်ၶွၼ်သွင်မိုဝ်းၶႃႈၼႃႇ။ မိုဝ်းသုမ်ႇသုၵ်ႈတဵမ်ႁူဝ်ၼေႃႈ။ ပႂ်ႉၵိၼ်တူၺ်းၶႃႈ။ ယဝ်ႉၵေႃႈ မႃးတဵၵ်း တဵၵ်း တဵၵ်း ႁႂ်ႈၶႅပ်းမၼ်းၵျႃႉ ယဝ်ႉၵေႃႈ တေသႂ်ႇ ဢဝ်ပႃမိုၵ်းမိူဝ်ႈၵႆႈမႃးသႂ်ႇ ဢမ်ႇၸႂ်ႈယူႇ။ ပဵၼ်ၶဝ်ႈမုၼ်းၼေႃႈ ပဵၼ်ဢီႈသင်ၶႃႈၼႃႇ။ ယဝ်ႉၵေႃႈ တေမႃးၼိုင်ႈထႅင်ႈၵမ်း ႁဵတ်းပဵၼ်တူႉလုင်းတူႉလုင်းဝႆႉၶႃႈၼႃႇ။ မူၼ်းမူၼ်းဝႆႉ ဢဝ်မႃးသႂ်ႇၼႂ်းမေႃႈၼိုင်ႈ။ ယဝ်ႉၵေႃႈ ၼိုင်ႈဝႆႉၶႃႈယူႇၼေႃႈ။ မၼ်းတေဝၢင်းသႂ်ႇၼႂ်းမေႃႈၼိုင်ႈဢီႈသင် မၼ်းတေဢၼ်ၶူဝ်ႈဢႃးလူဝ်း မၼ်းယၢပ်ႇတူၺ်းၵေႃႈငူင်းၶႃႈၼႃႇ တင်းတူၺ်းတင်းငူင်းၶႃႈၼႃႇ။ ယဝ်ႉၵေႃႈ ဢဝ်မႃးၶူဝ်ႈၶႃႈဝႃႈၼႃႇ ၶူဝ်ႈႁႂ်ႈပဵၼ်ၶႅပ်း။ မၼ်းသုၵ်းၵေႃႈ မၼ်းၵေႃႈလိူင်လိူင်ၶႃႈၼႃႇ မၼ်းၶဵဝ်ၶႃႈၼေႃႈ ပုင်ႇသူႇၼေႃႈ။ မၼ်းၵေႃႈလိူင်လိူင်ဝႆႉၸိူင်ႉၼႆၶႃႈ မၼ်းၵေႃႈပဵၼ်ဢီႈသင်ၵေႃႈ မၼ်းၶႃႈၼႃႇ။ ဢေႃႈ ဢၼ်ၼႆႉၵေႃႈ ၼိုင်ႈၵေႃႈၼိုင်ႈ ၶူဝ်ႈၵေႃႈၶူဝ်ႈ ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၵေႃႈ ၼိုင်ႈၶႃႈ။ ၼၼ်ႉၼႃႇ ပိူမ်ႇတူၺ်းသုတ်းသုတ်းၼႆႉ မၼ်းႁူႉငဝ်ႈႁူႉပၢႆၶႃႈၼႃႇ။ ယဝ်ႉၵေႃႈ တေမီးဢၼ်ၸိမ်ႈမၼ်းၸိူင်ႉၼၼ်ပႃးၶႃႈၼႃႇ။ ၼမ်ႉၽိတ်ႉ ဢွင်ႇၼမ်ႉမၼ်း မိူဝ်ႈၵႆႈၼၼ်ႉၼေႃႈ မၢၵ်ႇၽိတ်ႉဢွင်ႇၼမ်ႉမၼ်း။ ယဝ်ႉၵေႃႈ ယႃႉတူၺ်းတၢင်းၼႂ်း ပဵၼ်ပႃမိုၵ်း ပဵၼ်ပႃမိုၵ်းတင်းၽၵ်းမီႇလႅင်။ မေႇၼူးၼႆႉ တေလႆႈႁွင်ႉဝႃႈႁိုဝ်ၶႃႈၼႆႉ ပႃမိုၵ်း ၼုၵ်ႈပႅင်ႈ သလေႃး ၽၵ်းမီႇလႅင်ၼႆၶႃႈ။ ဢမ်ႇႁူႉၶႃႈၼႃႇ ၽႂ်ႁူႉတၢင်းၸိုဝ်ႈမၼ်းၵေႃႈ တၢင်ႇပၼ်ဢိတ်းၶႃႈၼေႃႈ။ ၶလိပ်ႉၼႆႉၶႃႈ ဢမ်ႇႁူႉတႄႉတႄႉၶႃႈၼႃႇ။ ၵေႃႈၽၢၵ်ႇတႆးၵေႃႉၶဝ် ထႃႈၵဵဝ်ႇၶလိပ်ႉၸိူင်ႉၼႆၶႃႈၼေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းႁႂ်ႈပၼ်ပႃးၶႃႈၼေႃႈ။ ၽၢၵ်ႇၽွင်ႈၸွမ်းၶႃႈၼေႃႈ။ မႂ်ႇသုင်။